ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ ပီႈၼွင်ႉၶဝ် မိူဝ်ႈၼႆႉမႃးတူၺ်းၸွမ်းၶႃႈၼႃႈ။ လူတ်ႉၽႂ်ၵေႃႈလႆႈ ဢၼ်ဢမ်ႇယၢမ်ႈပဵၼ်ပၢင်ႇၵႃႇၸူဝ်းတၢင်းၼႂ်းၼၼ်ႉၶႃႈ ပီႈၼွင်ႉၶႃႈၼႃႈ။ တူၺ်းႁႂ်ႈပေႃးသုတ်းၶႃႈၼႃႈ။ ၵမ်းၼႆႉတႄႉ ၵွႆၶႃႈ ပီႈၼွင်ႉၶဝ် တူၺ်းၶႃႈလူး မီႇသူႇပီႇသျီႇၶႃႈ။ မႃးတူၺ်းၶႃႈ ဝႃႈမၼ်းတေၵွႆႁၢင်ႈ မၼ်းပဵၼ်ဢီႈသင်လၢႆၶႃႈၼႃႈ။ မႃးတူၺ်းၶႃႈ။ ဢေႃႈ ၼႆႉၶႃႈ ပီႈၼွင်ႉၶဝ် ၼႆႉပဵၼ် မီႇသူႇပီႇသျီႇၶႃႈၼႃႈ ပီႈၼွင်ႉၶႃႈၼႃႈ။ ပၢင်ႇၵႃႇၸူဝ်းမၼ်းၼႆႉ ပဵၼ်ပၢင်ႇၵႃႇၸူဝ်းတၢင်းၼွၵ်ႈတၢင်းၼႂ်းၶႃႈၼႃႈ။ ၵူၺ်းၵႃႈ ဢၼ်ၼႆႉပဵၼ်ပၢင်ႇၵႃႇၸူဝ်း မၼ်းတေမီးတၢင်းၼႂ်းၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ပိူၼ်ႈႁွင်ႉပဵၼ်ထၢႆႇမိင်ႇၼႆႉၶႃႈၼႃႈ။ ပၢင်ႇၵႃႇၸူဝ်းၼႆႉၶႃႈၼႃႈ။ ပေႃးဢၼ်ၼႆႉၶၢတ်ႇ ပေႃးဢၼ်ၼႆႉၸိုင်ၼႆတႄႉ ဢူဝ်ႈ ပေႃးလႆႈၵွႆ ပေႃးလႆႈၶၢတ်ႇ ပေႃးဝႃႈ ႁဵတ်းႁႂ်ႈဝၢဝ်းၸိူဝ်းၼႆႉ မၼ်းၵထႅၵ်ႉၺႃး မၼ်းလေႃႇၺႃးၵႆႈ ပိတ်ႉသတုၼ်ႇၼၼ်ႉၶႃႈၼေႃႈ။ မၼ်းတေၵူတ်ႉ မၼ်းတေၵွႆ ၵွႆၼၼ်ႉၶႃႈ ပီႈၼွင်ႉၼႃႈ။ တႄႉဢၼ်ၼႆႉတႄႉ ဢမ်ႇႁူႉဝႃႈ မၼ်းတေၵွႆဢီႈသင်လႃႇ တၵ်းယႃႉတူၺ်းၸွမ်းၵၼ်ၶႃႈၼႃႈ။ ဢၢႆႈပၢင်ႇၵႃႇၸူဝ်းၼႆႉ ဢွၵ်ႇမႃးၶႃႈၼႆႉၶႃႈ။ ၶဵဝ်ႈဢမ်ႇမီးၶႃႈၼႃႈ ပီႈၼွင်ႉၶဝ်တႄႉ။ လူဝ်ႇ မိူၼ်ၼႆတႄႉ ႁိုဝ်ၸႂ်ႉၵၼ်ၵေႃႈ ဢမ်ႇႁူႉၶႃႈၼႃႈ ၼႆၶႃႈလူး။ ၶဵဝ်ႈႁၵ်းၶႃႈၼႃႈ။ ပေႃးၶဵဝ်ႈႁၵ်း ပေႃးၶဵဝ်ႈလုတ်ႈ ပေႃးၼႆၸိုင် မၼ်းၵေႃႈလုတ်ႈယဝ်ႉၼႃႈၶႃႈၼႃႈ ပီႈၼွင်ႉၶဝ် ၼႆၶႃႈလူး။ လုတ်ႈမႃးထိုင်ၼႂ်း ပေႃးဢမ်ႇမီးၶဵဝ်ႈဢိတ်းၶႃႈၼႆႉ ၼႃႈ။ ၼႆၶႃႈလူး။ ဢူဝ်ႈ ႁိုဝ်ၸႂ်ႉၵၼ် ဢမ်ႇႁူႉၶႃႈၼႃႈ ပီႈၼွင်ႉၼႃႈ။ ယႃႇပေပၼ်ႁႂ်ႈမိူၼ်ၼႆၶႃႈၼႃႈ။ ပေႃးလူတ်ႉႁဝ်း ပေႃးဝႃႈမၼ်းပဵၼ်ၼႆ ပေႃးၼႆၸိုင်တႄႉ မၼ်း သၢင်ႈၶိူင်ႈသၢင်ႈလူတ်ႉႁဝ်းႁႅင်းၼႃႇၶႃႈၼႃႈ။ ၵူဝ်ဢၢႆႈၵၢၼ်ႈၸိူဝ်းၼႆႉ မၼ်းမေႃႁၵ်းၶႃႈၼႃႈ ပီႈၼွင်ႉၼႃႈ။ ပေႃးဝႃႈမၼ်းၵိုတ်း ပေႃးဝႃႈမၼ်းလုတ်ႈၵႂႃႇၼိုင်ႈၶဵဝ်ႈၵႂႃႇ ပေႃးၼႆၸိုင် မၼ်းၽိတ်းယဝ်ႉၵေႃႈ မၼ်းတေၵထႅၵ်ႉၶိုၼ်ႈမႃးၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ၼႆႉၵေႃႈ ပၼ်ၾၢင်ႉၼႃႈ ပီႈၼွင်ႉၶဝ်။ သင်ဝႃႈလူတ်ႉၽႂ်ဢမ်ႇယၢမ်ႈပဵၼ်ၼႆၵေႃႈ ၸွႆႈၶျႅၵ်ႉ ၸွႆႈတူၺ်းၵၼ်ၶႃႈၼႃႈ။ မၼ်းလွင်ႈယႂ်ႇတႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇပၼ်ပီႈၼွင်ႉၶဝ်ၶႃႈၼႃႈ။ မႂ်ႇသုင်ၶႃႈ။